မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ တေမီးယူႇသၢမ်တွၼ်ႈၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈၵေႃႇသၢင်ႈပိုၼ်ႉတီႈ ၵုမ်းၶင်ၵူၼ်းဢမ်ႇမီးဝတ်းဝႆ ၼႂ်းၵႄႈပႃႇထိူၼ်ႇ ဢၼ်မီးၼႂ်းဝူင်ႈၵၢင် ငိူၵ်ႈလႄႈတင်းငူးၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ႁိူၼ်းယွတ်ႇလူမ်ႇၵႂႃႇၼႆၶႃႈဢေႃႈ။ မီးၵူၼ်းမၢတ်ႇၸဵပ်းလၢႆလၢႆၵေႃႉ ၼႂ်းၼၼ်ႉၵေႃႈ ပႃးႁႅင်းၵၢၼ်ယၢၼ်မိူင်းၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ပိုၼ်ႉတီႈဢၼ်မီးၵူၼ်းၵိၼ်ၼမ်ႉမဝ်းဢႅလ်ႇၵေႃႇႁေႃး ၼမ်လိူဝ်သေပိူၼ်ႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထူမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ၸႂ်ႈတႄႉယူႇႁႃႉ ပဵၼ်လွင်ႈတႄႉၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ်ၶႃႈၼေႃႈ ပိူၼ်ႈၵေႃႈလႆႈသၢင်ႈပိုၼ်ႉတီႈၵုမ်းၶင်ၵူၼ်းဢမ်ႇမီးဝတ်းဝႆ တီႈၼႂ်းၵၢင်ပႃႇ ဢၼ်ယူႇၼႂ်းၵႄႈငိူၵ်ႈလႄႈတင်းငူးလိူမ်ၼႆဢေႃႈၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လၢႆႁွင်ႈၵၢၼ် ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽႄႈၶႃႈၼေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈ လႆႈသၢင်ႈပိုၼ်ႉတီႈ ပိူဝ်ႈတႃႇတေၵုမ်းၶင်တူဝ်ၵူၼ်းဢမ်ႇမီးဝတ်းဝႆ ၵူၼ်းလွမ်ၶဝ်ႈမိူင်း ဝႃႈသင်ဝႃႈၸိူဝ်းၼႆႉၶႃႈ။ တီႈၼႆႈတႄႉၵေႃႈ ပဵၼ်တီႈၵႂၢင်းႁိူဝ်းမိၼ်တီႈၼိုင်ႈ ဢၼ်မီးဝႆႉယူႇတီႈ ဢေႇဝိူဝ်ႇၵဵတ်ႉၼႆၶႃႈဢေႃႈ။ တၢင်းၵႂၢင်ႈမၼ်းၼႆႉ 77 တရၢင်းၵီႇလူဝ်ႇမႅတ်ႉၶႃႈ။ ပိုၼ်ႉတီႈတီႈၼႆႈၶႃႈၼေႃႈ တေၸၢင်ႈၵုမ်းၶင်ၵူၼ်းလႆႈတင်းၼမ်မၼ်းၼႆႉ မွၵ်ႈ 5000 ၵေႃႉ ၸိူဝ်းၼႆႉၶႃႈ။ ၶၢတ်ႈလၢမ်းဝႃႈ မီးၵႃႈၸႂ်ႉၸၢႆႇယူႇ 450 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈၼေႃႈ။ ပေႃးဝႃႈတူၵ်းငိုၼ်းထႆးၵေႃႈ 16,400 လၢၼ်ႉတေႃႇပီ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၽူႈမီးပုၼ်ႈၽွၼ်းတီႈၾလေႃႇရီႇတႃႇ မိူင်းဢမေႇရိၵႃႇၶႃႈၼေႃႈ ၵေႃႈလၢတ်ႈဝႃႈ ပိုၼ်ႉတီႈၵုမ်းၶင်တူဝ်တီႈၼႆႈၼႆႉၶႃႈၼေႃႈ ၵေႃႈတေပိုတ်ႇပဵၼ်တၢင်းၵၢၼ်ၵႂႃႇ ၼႂ်းႁူဝ်လိူၼ်ထူၼ်ႈ 7 ၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၶဝ်ၵေႃႈတေဢဝ်ၵူၼ်းပၢႆႈၽေး ၵူၼ်းဢမ်ႇမီးဝတ်းဝႆၼႆႉ မႃးၵုမ်းၶင်တူဝ်တီႈၼႆႈၶႃႈ။ လႄႈ သင်ၸိူဝ်ႉၼင်ႇဝႃႈ ၵူၼ်းပၢႆႈၽေး လၵ်ႉလွမ်ပၢႆႈၼေႃႈ ၵေႃႈတေၺႃးငိူၵ်ႈလႄႈတင်းငူးၼႆဢေႃႈ။ ၵွပ်ႈပိူဝ်ႈဝႃႈ ႁိမ်းႁွမ်းၼၼ်ႉၼႆ ၵေႃႈတေမီးငိူၵ်ႈႁႄႉငူးယူႇဝႆႉ ႁဵတ်းၸိူင်ႉၼႆ။ တေလႆႈဝႃႈ ပိုၼ်ႉတီႈဢၼ်ၶဝ်ၵုမ်းၶင်ၵူၼ်းၼႆႉ ၶဝ်ၵေႃႈႁဵတ်းဝႆႉၼႂ်းပႃႇထိူၼ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈတေမီးငူးဝႃႈငိူၵ်ႈဝႃႈၸိူဝ်းၼႆႉ လွမ်ႉႁွပ်ႈဝႆႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ လွင်ႈႁဵတ်းသၢင်ႈၼႂ်းတွၼ်ႈၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ဝၢႆးသေ ၸွမ်ၸိုင်ႈ တေႃႇၼႄႇထရမ်ႉၶႃႈ လႆႈႁပ်ႉတၼ်းႁဵင်းယဝ်ႉၼႆၵေႃႈ ၶဵင်ႈၶႅင်ၼႂ်းတွၼ်ႈၶွင်ၵၢၼ်ၵူတ်ႇထတ်းၵႂၢတ်ႇလၢင်ႉ ၵူၼ်းဢမ်ႇမီးဝတ်းဝႆ ၵူၼ်းလွမ်ၶဝ်ႈမိူင်း ၵူၼ်းႁဵတ်းၽိတ်းပၵ်းပိူင်မၢႆမီႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼႃႇ။ မၢင်ၸိူဝ်းၵေႃႈ ၶိုၼ်းသူင်ႇပွၵ်ႈမိူင်း ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ ၵေႃႈႁၼ်လႆႈၵမ်းလဵဝ်ၶႃႈၼေႃႈဝႃႈ ဝၢႆးသေ လူင်ပွင်ၸိုင်ႈမႂ်ႇၶိုၼ်ႈမႃးၼႆႉၶႃႈ ၵူၼ်းတီႈဢၼ်ထုၵ်ႇၺႃးၵုမ်းၶင်တူဝ်ၼႆႉ လုၵ်ႉတီႈ 39,000 ၼႆႉ ၶိုၼ်ႈမႃးပဵၼ် 56,000 ၵမ်းလဵဝ်ၼႆၶႃႈဢေႃႈ။ ၵေႃႈတေလႆႈဝႃႈ တိူဝ်းၼမ်မႃးတႄႉတႄႉၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းတႄႉတႄႉဝႃႈဝႃႈ လွင်ႈၵူၼ်းဢမ်ႇမီးဝတ်းဝႆ ၵူၼ်းလွမ်ၶဝ်ႈမိူင်း ဝႃႈသင်ဝႃႈၸိူဝ်းၼႆႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်း ပိူင်ပဵၼ်တီႈမိူင်းဢမေႇရိၵႃႇၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ပၢၼ်ပဵၼ်ၽဝႁႅင်းၵၢၼ်ၼႆႉ ဢမ်ႇသႃႇယဝ်ႉၶႃႈၼႃႇ ယူႇဝၢၼ်ႈလႂ်မိူင်းလႂ်ၵေႃႈ ၸိူင်ႉၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈလီဢၢမ်းၶႃႈၼႃႇ ႁိူၼ်းလူမ်ႇၼႆဝႃႈၼႆ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူၼ်းလင်ၼိုင်ႈၼႆႉ မၼ်းယွတ်ႇ မၼ်းလူမ်ႇၼႆဢေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ မီးၵူၼ်းမၢတ်ႇၸဵပ်းလၢႆလၢႆၵေႃႉ ၵေႃႈတေမီးယူႇႁႃႈၵေႃႉၶႃႈၼေႃႈ။ ၵေႃႉထီႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ เด็กชายกิตติคุณ อายุလႆႈ 9 ပီ။ ၵေႃႉထီႉသွင် เด็กชายทองพันธุ์ อายุ 10 ปี ဢၼ်ၼႆႉပဵၼ်ႁႅင်းၵၢၼ်ၶႅမ်ႇပူဝ်းတီးယႃး။ ၵေႃႉထီႉသၢမ်ပဵၼ် เด็กหญิงนิชา อายุ 6 ปี ဢၼ်ၼႆႉၵေႃႈပဵၼ်ၵမ်ႇပူးၶျႃး ၶႅမ်ႇပူဝ်းတီးယႃးၼေႃႈ။ ၵေႃႉထီႉသီႇ ၸိုဝ်ႈႁွင်ႉဝႃႈ นางสาวชัชมาศ อายุ 59 ปี။ ထႅင်ႈၵေႃႉၼိုင်ႈ นางสาวสุปลาย ဢၼ်ၼႆႉပဵၼ်မျၢၼ်ႇမႃႇၶႃႈၼႃႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၼႆၶႃႈ။ ဢဝ်ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်တူဝ်ၵူၼ်းၸိူဝ်းဢၼ်မၢတ်ႇၸဵပ်းၼႆႉ သူင်ႇၵႂႃႇတီႈႁူင်းယႃယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ လၢႆးႁူဝ်ယွႆႈမၼ်းၼႆႉတႄႉၵေႃႈ ဢမ်ႇပႆႇႁူႉၼႆၶႃႈ။ လၢႆလၢႆၵေႃႉတႄႉၵေႃႈ ထတ်းသၢင်ႁၼ်ဝႃႈ ႁိူၼ်းလင်ၼၼ်ႉၼႆႉ လႅပ်ႈတေၺႃးပူၵ်းၵိၼ်ပူၵ်းလၢပ်ႈၼႆၼေႃႈ။ ဢၼ်ၼႆႉၵေႃႈ ၶႃႈႁၼ်ထိုင်ဝႃႈ ပဵၼ်တွၼ်ႈသွၼ်ယူႇၼင်ႇၵဝ်ႇၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းၶႃႈဝူၼ်ႉဝႃႈ ပူၵ်းၼႆႉ မၼ်းဢမ်ႇပဵၼ်သင်ယူဝ်ႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ႁႅင်းမၼ်းၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ မၼ်းထိုင်တီႈႁဵတ်းႁႂ်ႈ သဝ်ႁိူၼ်းဝႃႈသင်ဝႃႈ ၽင်ၵွႆၵႂႃႇသင်ၸိူဝ်းၼႆႉၵေႃႈ မၼ်းၵေႃႈသမ်ႉၸၢင်ႈပဵၼ်ၸိူင်ႉၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉမဝ်းၼႆဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၵူၼ်းဢၼ်ၵိၼ်ၼမ်ႉမဝ်းၶႃႈၼေႃႈ ဢႅလ်ႇၵေႃႇႁေႃး သင်ဝႃႈၸိူဝ်းၼႆႉ ၼမ်မႃးႁဵတ်းၼႆၶႃႈၼႃႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈၶႃႈၼႃႇၼေႃႈ ဝႃႈၵူၼ်းၵိၼ်ၼမ်ႉမဝ်းၼႆႉ မၼ်းတိူဝ်းၼမ်မႃး ယဝ်ႉၵေႃႈ မီးယူႇႁႃႈၸႄႈတွၼ်ႈၼႆၶႃႈဝႃႈၼႃႇ။ ဢၼ်တီႈၵူၼ်းၵိၼ်ၼမ်ႉမဝ်းၼႆႉ ၼမ်လိူဝ်သေပိူၼ်ႈသုတ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ႁႃႈၸႄႈတွၼ်ႈၼႂ်းမိူင်းထႆးၼႃႇ။ ႁဝ်းမႃးတူၺ်းဝႃႈ ပိုၼ်ႉတီႈဢၼ်ဝႃႈမႃးၼႆႉ ၸွင်ႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ယူႇၼမ်ၼႆၶႃႈၼႃႇ။ ၶေႃႈထီႉၼိုင်ႈၼႆႉ ပဵၼ်တီႈၶွၼ်ၵႅၼ်ႇၼႆၶႃႈ။ ဢေႃႈ ၶႃႈဢမ်ႇမၼ်ႈၸႂ်ဝႃႈ တီႈၶွၼ်ၵႅၼ်ႇၼႆႉ ၸွင်ႇမီးပီႈၼွင်ႉၽူႈပၼ်ႁႅင်းၶႃႈ။ ပေႃးဝႃႈမီးၼႆ ယွၼ်းလၢတ်ႈပၼ်မႃးဢိတ်းၼိုင်ႈၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် တေမီးယူႇ 64.1 ၼႆၶႃႈ။ ထီႉသွင်ၼႆႉ လမ်းပၢင်းၶႃႈၼေႃႈ ႁူဝ်ပၢၵ်ႇလႆႈ 59.5 ၼႆၶႃႈ။ တီႈလမ်းပၢင်းၼႆႉတႄႉၵေႃႈ ၼႄႉၼွၼ်းၶႃႈၼေႃႈ ၶႃႈဝူၼ်ႉဝႃႈ မီးပီႈၼွင်ႉႁႅင်းၵၢၼ်ယူႇသၢင်ႈသဝ်းတင်းၼမ်ၶႃႈၼႃႇ။ ၶေႃႈထီႉသၢမ်ၼႆႉၵေႃႈ မႁႃသႃရၶၢမ် ဢၼ်ၼႆႉ ႁူဝ်ပၢၵ်ႇလႆႈ 56.0 ၶႃႈ။ ထီႉသီႇၼႆႉ ၵဵင်းႁၢႆး ၵဵင်းႁၢႆး လႅၼ်လိၼ်တႆးထႆးၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁူဝ်ပၢၵ်ႇမၼ်းဝႃႈၼႆ 53.7 ၼႆၶႃႈ။ ထီႉႁႃႈၼႆႉၵေႃႈ ပဵၼ်ၽယဝ်းၼႆၶႃႈၼေႃႈ ပေႃးႁူဝ်ပၢၵ်ႇမၼ်းဝႃႈၵေႃႈ 53.6 ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ႁႃႈၸႄႈတွၼ်ႈ ဢၼ်မီးၵူၼ်းၵိၼ်ၼမ်ႉမဝ်း ဢႅလ်ႇၵေႃႇႁေႃး ၼမ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၼႂ်းတွၼ်ႈၼႆႉၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈဝႃႈ ဢူဝ်း ႁဵတ်းသင်လႄႈ ဢဝ်မႃးသိုပ်ႇပိုၼ်ၽႄႈၼႆ။ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ဢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ယူႇတီႈၼႂ်းမိူင်းၸိုင်ႈထႆးလႄႈၵေႃႈ မီးတင်းၼမ်ၶႃႈလူးၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၸႄႈတွၼ်ႈဢၼ်ဝႃႈမႃးၼႆႉၵေႃႈ မိူၼ်ၼင်ႇတီႈလမ်းပၢင်းၶႃႈၼေႃႈ ၵဵင်းႁၢႆး ၽယဝ်းၼႆႉၶႃႈ ဝူၼ်ႉဝႃႈမီးပီႈၼွင်ႉႁႅင်းၵၢၼ်ယူႇၼမ်မိူၼ်ၵၼ် ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ် ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼႃႇ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ။ ၵၢၼ်ၵိၼ်လဝ်ႈၵိၼ်ဢႅလ်ႇၵေႃႇႁေႃးၼႆႉတႄႉၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇပၢႆးယူႇလီႁဝ်းၶႃႈၼၼ်ႉ တင်းၼမ်ၶႃႈၼႃႇ။ ထီႉၼိုင်ႈၵေႃႈ တိူဝ်ႉတပ်းၼေႃႈ ပေႃးဝႃႈၵိၼ်ၵႂႃႇၼမ်ၼမ်ၼႆၵေႃႈ တေႁဵတ်းႁႂ်ႈတပ်းၶႅင်ၼေႃႈ တိူဝ်ႉဢွၵ်းဢေႃ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းမႅၼ်ႈႁူၶႃႈၼႃႇ။ မိူဝ်ႈပွၵ်ႈၼိုင်ႈ ၶႃႈယၢမ်ႈဢၢၼ်ႇမႅၼ်ႈၺႃးၶႃႈဢေႃႈ ၵူၼ်းတီႈဢၼ်ၵိၼ်လဝ်ႈၵိၼ်ဢႅလ်ႇၵေႃႇႁေႃးၼမ်ၼမ်ၼႆႉ မၼ်းတေတိူဝ်ႉၶိုၵ်ႉဢွၵ်းဢေႃ ပေႃးႁိုင်ႁိုင်မႃးၼႆၸိုင် တေႁဵတ်းႁႂ်ႈဢွၵ်းဢေႃႁဝ်းၶႃႈၼၼ်ႉ မိူင်ငဝ်ထိူင်းႁႂ်ႈၼႆၼေႃႈ တႃႇတေဝူၼ်ႉ တႃႇတေႁဵတ်းသၢင်ႈ တႃႇတေတႅပ်းတတ်းထၢင်ႇၸိူဝ်းၼႆႉၵေႃႈ မၼ်းတေယၢပ်ႇ မၼ်းတေဢမ်ႇၶိုတ်းပိူၼ်ႈၵႂႃႇႁဵတ်းၼႆၶႃႈဝႃႈၼႃႇ။ ပေႃးဝႃႈၵိၼ်ၼမ်ၼမ်ၸိူင်ႉၼႆၼႆၶႃႈ။ ၵွပ်ႈၼၼ်လႄႈ ၵူၼ်းတီႈဢၼ်ႁဵတ်းၵၢၼ်တွၼ်ႈတႃႇၵူၼ်းတင်းၼမ်ႁႃႉ ဢမ်ႇၼၼ်ၵေႃႈ လႆႈဝူၼ်ႉလႆႈသွၼ်ႇ လႆႈၶိုင်လႆႈပွင် လႆႈၶဝ်ႈပၢင်ၵုမ်ဢသင်ဝႃႈၼႆ။ ပေႃးဝႃႈႁဝ်းပဵၼ်ၵူၼ်းၵႆႉၵိၼ်လဝ်ႈႁေၼႆတႄႉၵေႃႈ ပဵၼ်လွင်ႈတီႈလီမႆႈၸႂ်ဝႃႈ တေႁဵတ်းႁႂ်ႈလွင်ႈဝူၼ်ႉႁဵတ်းသၢင်ႈႁဝ်းၼႆႉ ဢမ်ႇတၼ်းၶိုတ်းပိူၼ်ႈႁိုဝ်လႄႈ ၸိူင်ႉၼႆၵေႃႈ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းလႄႈ လွင်ႈၵိၼ်လဝ်ႈၼႆႉ မၼ်းၵေႃႈမီးလၢႆသဵၼ်ႈၶႃႈၼေႃႈ။ ပေႃးဝႃႈပဵၼ်လဝ်ႈတီႈဢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ပေႃးဝႃႈလဝ်ႈမၢင်မဵဝ်းမဵဝ်းၼႆႉ လဝ်ႈၶၢဝ်ၼႆၼေႃႈ တူဝ်ယၢင်ႇမိူင်းတႅင်ႈမၼ်းၼႆႉ ၼႆႉတိူဝ်ႉၶိုၵ်ႉပၢႆးယူႇလီႁႅင်းၼႃႇၼႆ ပိူၼ်ႈဝႃႈႁဵတ်းၼႆၼေႃႈ။ ဢေႃႈ မၼ်းၵေႃႈမီးလၢႆသဵၼ်ႈၼၼ်ႉၶႃႈၼႃႇၼေႃႈ။ ဢမ်ႇသင်ထုၵ်ႇ ပေႃးဝႃႈႁဝ်းၶႃႈၵႂႃႇၵိၼ် ဢၼ်တီႈမၼ်းၶၼ်ထုၵ်ႇႁႃႉသင်ႁႃႉလႄႈ ၸိူင်ႉၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉပၢႆးယူႇလီႁဝ်းၶႃႈလႆႈႁႅင်းမိူၼ်ၵၼ်ၼႆၶႃႈ။ ပေႃးပဵၼ်လႆႈတႄႉၵေႃႈ လူတ်းယွမ်း ဢမ်ႇၼၼ်ၵေႃႈ ငိူင်ႉဝႄႈလႄႈၵေႃႈ ၶႅၼ်းလီၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇ လႆႈႁပ်ႉႁူႉၶႃႈၼႃႇ။ ပေႃးယဝ်ႉၵေႃႈ ႁႂ်ႈပေႃးလႆႈႁပ်ႉႁူႉပႃး ၽဝၸၢတ်ႈပၢၼ်ႁႅင်းၵၢၼ်ယၢၼ်မိူင်း တီႈမိူင်းဢမေႇရိၵႃႇၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။